ဢၼ်ႁၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်ၶူဝ်တၢတ်ႇမႃးလႅၼ်ႈ တင်ႇၵီႇသီႇၶႃႈ။ ဝႃႈပဵၼ်လိူၼ် 5 ၼႆ ဝၼ်းၼဝ်ႈၼႆ ပိူၼ်ႈတေဢွၼ်ၵၼ်မႃးလႄႇၼၼ်ႉၶႃႈၼႃႇၼေႃႈ တီႈၼႆႈၼႃႇ။ ၶႃႈၵေႃႈယၢမ်ႈမႃးယူႇပွၵ်ႈၼိုင်ႈ တႄႇဝႃႈ မိူဝ်ႈၶႃႈမႃးၼၼ်ႉ ၶူဝ်ၼႆႉ ပႆႇဢၢပ်ႈမီးၶႃႈယူႇၼႃႇ ၶႃႈၵေႃႈတွင်းဢမ်ႇလႆႈၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ထိုင်ပွႆးယဝ်ႉၶႃႈ ပေႃးဝႃႈပိူၼ်ႈပၼ်ဢဝ်လူတ်ႉၶိုၼ်ႈၼႆၵေႃႈ ႁဝ်းၵေႃႈလႆႈဢွၼ်ၵၼ်ပႆၶိုၼ်ႈလွႆၶႃႈ။ ထိုင်ၶႃႈ တေႃႈလဵဝ်ၼႆႉ ပႆၶိုၼ်ႈလွႆၶႃႈ။ ဢူဝ်ႈ လူၺ်ႈ ပႆၶိုၼ်ႈႁႃတၢင်းလီၶႃႈ။ မႃးၶႃႈ ပႆတွင်းၵၼ်။ ဢူၺ်း ၸၼ်ဝႃႈၸၼ်ၶႃႈ ၶိုၼ်ႈလွႆလႄႈ။ မႃးၶႃႈ ဢဝ်ၸႂ်ၸွႆႈဢိတ်းၼိုင်ႈၶႃႈ တႆးၵေႃႉၶဝ်။ ဢေႃႈ လုၵ်ႈၽႂ်လႅၼ်ႈလႆႈၵေႃႈ ၶႅမ်ႉၼႃႇဝႃႈၼႆလႄႈမႃး ၽႂ်လႅၼ်ႈလႆႈ ၶႅမ်ႉၼႃႇဝႃႈ။ หาความดี เราต้องสู้ เอ้ย ใช่ ใช่ไหม เอ้ย เฮ้ย อะไรอะ ၼႆႉ တႆးၵေႃႉ မႃးႁၼ်တႆးၵေႃႉၶႃႈ ၼႆႉ တႆးၵေႃႉ မႃးၶႃႈ တႆးၵေႃႉ ၶိုၼ်ႈ ဢေႃႈ ဢေႃႈ လႆႈလႆႈၶႃႈ။ မႃးၶႃႈ ပႆၶိုၼ်ႈၵၼ်ၸွမ်းၵၼ် လႆႈလႆႈလႆႈ လႆႈလႆႈၼေႃႈ။ ၼႆႉလႄႈ ပေႃးပႆၶိုၼ်ႈလီလီလႄႈ လၢတ်ႈၼႆႉမႃး လူၺ်ႈ ၵမ်းလူမ်းၼႆႉ ဢူဝ်ႈ ပႆထိုင်ထႅင်ႈၵွၼ်ႇ တေလႆႈပႆၶိုၼ်ႈထႅင်ႈ လႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ဢေႃႈၶႃႈ မႃးၶႃႈ မႃးလႄႇပွႆးၶႃႈ ပီႈၼွင်ႉ။ ဢေႃႈ မႄႈထဝ်ႈၼႃႇ မႃး မႄႈထဝ်ႈ။ ဢေႃႈ မႃးဢေႃႈ။ ဢေႃႈ ၼႃႈ တိုၵ်ႉၶိုၼ်ႈမႃး ပႆႇထိုင်ၼႃႇ။ တီႈလႂ်ဢႃႈ။ ဢေႃႈ ပႃႈပွမ်ၶႃႈလူး။ ပႃႈပွမ်တႄႉ ဢမ်ႇမႃးၶႃႈ၊ ပႃႈတႄႉ ဢမ်ႇမႃး၊ လုင်းတႄႉမႃး။ ဢေႃႈ လုင်းမီးၵႃႈလႂ်။ လုင်းတႄႉ လႆႈၶိုၼ်ႈမႃးဢေႃႈ။ ဢေႃႈ ဢေႃႈ။ ဢေႃႈ ဢေႃႈ လႆႈ လႆႈၶႃႈ။ ဢေႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ႁၼ်တႆးၵေႃႉထႅင်ႈၵေႃႉ။ ႁၼ်တႆးၵေႃႉၵၼ်။ မႃးထိုင်ဝႃႈ။ ဢေႃႈ ၸႃႉမႃးၶႃႈ။ ဢေႃႈ။ သတႅင်းမိူဝ်းၶႃႈၼႃႇ။ ၸွမ်းတီႈမိူဝ်းၼႆႉၼႃႇ။ ဢူဝ်းႁူဝ်း။ ဢူဝ်းႁူဝ်း။ ၸိူင်ႉၼႆ သူသိုဝ်ႉၵႃႈႁိုဝ်ၼႃႇ။ ဢေႃႈ ႁင်းပီႈႁဝ်းၶႃႈ။ ႁင်းပီႈႁဝ်း။ လဵဝ် ဢေႃႈ တေလႆႈၶိုၼ်ႈမႃး တေထိုင်။ ပႆၶိုၼ်ႈၵႂႃႇထိုင်ၵႃႈၼႆႉ။ ပႆၶႃႈ။ ဢေႃႈ ၼၼ်ႉၼႃႇ။ ဢေႃႈၶႃႈ ၼၼ်ႉၼႃႇ။ တေၸၢင်ႈမၼ်းထႅင်ႈဢႃႈ။ ဢေႃႈၶႃႈ။ မႃးၼမ်မႃးၼေႃႈ။ မႃးသီႇႁႃႈၵေႃႉၶႃႈ။ ယႃႇၼႆႉၵေႃႈ သီႇၼႆႉ။ ဢေႃႈ ပီႈၼွင်ႉၶဝ်ၵေႃႈ မႃးလႄႇၵၼ်ၼႃႇ။ လႄႇၼၼ်ႉၼႃႇၶႃႈ။ ယိူဝ်ႉ။ ၼၼ်ႉ တႆးၵေႃႉႁဝ်းၼႃႇ။ ဢဝ်ပုၼ်ႉၶႃႈ။ ၶႃႈ ဢဝ်လႆႈၶႃႈ။ ဢေႃႈၶႃႈ ဢဝ်လႆႈၶႃႈ။ ဢူဝ်ႈ ပီႈၼွင်ႉ သၢဝ် ၼႆႉ ၼွင်ႉႁဝ်းၵူၺ်းမႃး။ ဢေႃႈ ၼွင်ႉႁဝ်း ဢေႃႈ ၼွင်ႉႁဝ်း။ မိူၼ်ၵၼ်ၼႃႇ။ ၼွင်ႉႁဝ်း ၼႆၶႃႈ မႃးၶႃႈ ၶိုၼ်ႈၵၼ်ၸွမ်းၵၼ်။ မိူဝ်ႈလဵဝ်ၵေႃႈ ၶိုၼ်ႈမႃးထိုင်ၼိူဝ်လွႆသႅၼ်ၸွႆႈယဝ်ႉၶႃႈ။ ဢလႂ်ဝၢၼ်ႈႁဝ်း ဝုၼ်ႉၼႃႇ။ လႄႈ ပဵၼ်ဝၢၼ်ႈႁဝ်း။ ၼၼ်ႉၵေႃႈ တေပဵၼ်ပေႃႈၵပ်းၼၢႆးမွၼ်ႇၶႃႈၼေႃႈ။ ၼၢႆးမွၼ်ႇၵေႃႈ ၵွၵ်းငွၵ်း ၵွၵ်းငွၵ်း ၵႂႃႇၸွမ်းပိူၼ်ႈၼႆႉၶႃႈ။ တေၶႅင်ႁႅင်းလီၼႃႇ။ မႂ်ႇသုင်ၶႃႈ တေႃႈလဵဝ်ၵေႃႈ မႃးယူႇတီႈလွႆသႅၼ်ၸွႆႈၶႃႈၼေႃႈ။ ၵေႃႈမႃးယူႇတီႈ ၵျွင်းၸဝ်ႈပေႃႈ သိၼ်ထမ်းဝုၼ်းၸုမ်ႉၶႃႈ။ ဝၢဝ်း။ တၢင်းၼႆႉၵေႃႈ တၢင်းၼႆႉၼႆႉၵေႃႈ ႁၢင်ႈလီဝႆႉဢေႃႈ။ ၸႂ်ႈလႄႈၶႃႈ။ ၵျွင်းၸဝ်ႈပေႃႈ သိၼ်ထမ်းၼႆႉ ႁၢင်ႈလီတႄႉဢေႃႈ။ လုၵ်ႈၽီႈဢႃႈ ပေႃးမၼ်းမေႃမိူၼ်ႁိုဝ် ႁႃႉ ပေႃးမေႃမိူၼ်ႁိုဝ် မေႃၵုင်ႇၼႆၼၼ်ႉၼႃႇ။ ဢေႃႈ ၼၼ်ႉၼႃႇ တေလိူမ်ႈမူတ်းဢေႃႈ။ မႃးၶႃႈလုၵ်ႈ။